မႂ်ႇသုင်ၶႃႈ မႂ်ႇသုင်ႁူမ်ၸူမ်းႁပ်ႉတွၼ်ႈ ပီႈၼွင်ႉၶႃႈ ၼိူဝ်ဢွၼ်ႇလၢႆး တင်းမူတ်းတင်းသဵင်ႈ တီႈၶဝ်ႈမႃးပၼ်ႁႅင်းတူၺ်းဝီႇတီႇဢူဝ်ႇၶႃႈႁဝ်း တီႈတၢင်းၶျွင်ႈယူႇထုပ်ႉ ၵႅဝ်ႈၸႂ် ၼႆၶႃႈၼေႃႈ။ ဢမ်ႇၼၼ်ၵေႃႈ တီႈတၢင်းၽဵတ်ႉၾဵတ်ႉပုၵ်ႉၶႃႈႁဝ်း တၢင်းႁူႉယူႇၼႂ်းမိုဝ်းႁဝ်း ၼႆၶႃႈၼေႃႈ။ ဢေႃႈၶႃႈ ၼႂ်းဝၼ်းမိူဝ်ႈၼႆႉၵေႃႈ ၶႃႈလႆႈမႃးထူပ်းၵၼ် ၼႂ်းတွၼ်ႈလၢႆးၵၢၼ် တၢင်းႁူႉတၢင်းႁၼ် ၼႆၶႃႈၼေႃႈ။ ဢေႃႈၶႃႈ တွၼ်ႈတႃႇဝၼ်းမိူဝ်ႈၼႆႉတႄႉၵေႃႈ ၶႃႈႁဝ်းတေဢဝ်လွင်ႈတၢင်းႁူႉတၢင်းႁၼ် ၵဵဝ်ႇၵပ်းလွင်ႈဝၼ်းဝႆ ဢိတ်းဢွတ်း ၼႆၶႃႈၼေႃႈ။ ယဝ်ႉၵေႃႈ ဢိၵ်ႇပႃးထႅင်ႈ လွင်ႈပၢႆးယူႇလီ ၼႆၶႃႈၼေႃႈ။ ဢေႃႈၶႃႈ ၽွင်းယၢမ်းတေႃႈလဵဝ်ၵေႃႈ ပဵၼ်ၽွင်းယၢမ်းပီႈၼွင်ႉၶႃႈ လၢႆလၢႆတီႈ လၢႆလၢႆတၢင်း ၼႆၶႃႈၼေႃႈ ၵေႃႈတေႁဵတ်းဝတ်းၵၼ် ၼႆၶႃႈ။ ဢေႃႈၶႃႈ ၶႂ်ႈမႃးၽၢၵ်ႇထိုင်ပီႈၼွင်ႉၶႃႈ ၸႃႉၸိူဝ်းပႆႇလႆႈၵႂႃႇႁဵတ်း ၼႆၶႃႈၼေႃႈ။ ၶႅၼ်းတေႃႈႁိပ်ႈၵႂႃႇႁဵတ်းဢိတ်းၼိုင်ႈ ၼႆၶႃႈၼေႃႈ။ ၵွပ်ႈပိူဝ်ႈဝႃႈ ၽွင်းယၢမ်းတေႃႈလဵဝ်ၵေႃႈ တေၶဝ်ႈၼႂ်းလိူၼ် 4 ၼႆၶႃႈၼေႃႈ။ ပေႃးတၢင်းထႆးၵေႃႈ တေပဵၼ်လိူၼ်မီးၼႃး ၼႆၶႃႈၼေႃႈ။ ၵေႃႈတေပဵၼ်လိူၼ်ၵမ်းလိုၼ်းသုတ်း တီႈပိူၼ်ႈတေပိုတ်ႇႁပ်ႉ ၽိုၼ်မိူၼ် ၼႆၶႃႈၼေႃႈ။ ဢမ်ႇၼၼ်ၵေႃႈ ႁွင်ႉဝႃႈ ဢေႇၵသၢၼ် ၼႆၶႃႈၼေႃႈ။ ၵွပ်ႈပိူဝ်ႈဝႃႈ ပေႃးလိူၼ်ၼႃႈမႃးၼႆႉ ၵူၼ်းၵေႃႈတေၼမ် ၼႆၶႃႈၼေႃႈ။ ပီႈၼွင်ႉၶႃႈ ၸႃႉၸိူဝ်းပႆႇလႆႈၵႂႃႇယိုၼ်ႈၼႆၵေႃႈ ႁႂ်ႈၶတ်းၸႂ်ၵႂႃႇယိုၼ်ႈၵႂႃႇႁဵတ်း ၼႆၶႃႈၼေႃႈ။ ၵွပ်ႈပိူဝ်ႈဝႃႈ လိူၼ်ၼႃႈ 31 လိူၼ် 4 ၶႃႈၼေႃႈ ၶဝ်တေပိၵ်ႉ ၼႆၶႃႈၼေႃႈ။ ဢမ်ႇၼၼ်ၵေႃႈ ႁွင်ႉဝႃႈ လိူၼ်မီးၼႃး ၼႆၶႃႈၼေႃႈ။ ၶဝ်တေပိၵ်ႉ ပိၵ်ႉဝႆႉယဝ်ႉၵေႃႈ တေဢမ်ႇႁပ်ႉ ၼႆၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၵူဝ်မၼ်းတူၵ်းလိုၼ်း ၼႆၶႃႈၼေႃႈ။ ယဝ်ႉၵေႃႈ ပေႃးဝႃႈႁဝ်းၶႃႈၵႂႃႇယိုၼ်ႈဢေႇၵသၢၼ် ဢမ်ႇၼၼ်ၵေႃႈ ႁွင်ႉဝႃႈ ၽိုၼ်မိူၼ်ၼႆႉ ၶၢဝ်းယၢမ်းမၼ်းတေႁိုင် ၼႆၶႃႈၼေႃႈ။ တေလႆႈၸႂ်ႉၶၢဝ်းယၢမ်းႁိုင် ၼႆၶႃႈ။ ယဝ်ႉၵေႃႈ တေလႆႈၵႂႃႇႁိုင်ထႅင်ႈတီႈႁူင်းယႃ ၼႆၶႃႈၼေႃႈ။ ပေႃးဝႃႈႁဝ်းၶႃႈၵႂႃႇၵူတ်ႇၸႅတ်ႈလိူတ်ႈၼႆၵေႃႈ တေလႆႈၸႂ်ႉၶၢဝ်းယၢမ်းဢိတ်းၼိုင်ႈ ၼႆၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပီႈၼွင်ႉၶႃႈ ၸႃႉၸိူဝ်းပႆႇလႆႈၵႂႃႇယိုၼ်ႈၼႆၵေႃႈ ႁႂ်ႈႁိပ်ႈၵႂႃႇယိုၼ်ႈၵၼ်ဢိတ်းၼိုင်ႈ ၼႆၶႃႈၼေႃႈ။ ၵူဝ်ပေႃးဝႃႈႁဝ်းၶႃႈၼၢၼ်းၵႂႃႇယိုၼ်ႈ ပေႃးဝႃႈမၼ်းတူၵ်းလိုၼ်းၵႂႃႇၼႆ ၵူဝ်ပိူၼ်ႈဢမ်ႇတေႃႇပၼ်ၼၼ်ႉၶႃႈၼေႃႈ။ ပေႃးဝႃႈႁဝ်းၶႃႈၵႂႃႇႁဵတ်းယဝ်ႉၼႆ မၼ်းၵေႃႈလီယဝ်ႉၶႃႈၼေႃႈ။ ၵွပ်ႈပိူဝ်ႈဝႃႈမၼ်းလွတ်ႈလႆႈၶႃႈၼေႃႈ။ ၵၢၼ်တီႈႁဝ်းၶႃႈလႆႈႁဵတ်းဝတ်း တေႃႇဢႃႇယုဝတ်းၼႆႉ ပေႃးဝႃႈတိုၵ်ႉယူႇၼႂ်းမိူင်းပိူၼ်ႈၼႆၵေႃႈ တေလႆႈႁဵတ်းၶႃႈၼေႃႈ။ ပေႃးဝႃႈဢမ်ႇပႆႇၵႂႃႇတေႃႇၼႆၵေႃႈ ၵူဝ်မၼ်းတူၵ်းလိုၼ်း ၼႆၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ တေလႆႈၵႂႃႇတေႃႇၵၼ် ၼႆၶႃႈၼေႃႈ။ ဢမ်ႇလီလႆႈပႂ်ႉဢဝ် ၼႆၶႃႈ။ ၼႆၵေႃႈလႆႈဢဝ်လွင်ႈတၢင်း လွင်ႈဝတ်းလွင်ႈဝႆၼႆႉ မႃးၽၢၵ်ႇတွၼ်ႈပၼ်ၵၼ် ၼႆၶႃႈၼေႃႈ။ ယဝ်ႉၵေႃႈ ၽွင်းယၢမ်းတေႃႈလဵဝ်ၵေႃႈ ပီႈၼွင်ႉၶႃႈၵေႃႈ တေႁၼ်ၵၼ်ယူႇၶႃႈၼေႃႈ ၼႂ်းၶၢဝ်ႇထႆး ဢမ်ႇဝႃႈၶၢဝ်ႇတႆးၶႃႈၼေႃႈ။ ၽွင်းယၢမ်းတေႃႈလဵဝ်ၵေႃႈ ဢၼ်ပဵၼ်ၸိူဝ်ႉမႅင်း ၼႆၶႃႈၼေႃႈ ၸိူဝ်ႉမႅင်း ၸိူဝ်ႉရူၵ်ႈ ၶူဝ်ႇရူဝ်ႇၼႃႇ ၼႆၶႃႈၼေႃႈ ၵေႃႈလႆႈၸွတ်ႇၽႄႈ ၼႆၶႃႈၼေႃႈ လၢႆလၢႆတီႈ လၢႆလၢႆမိူင်း ၼႆၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပီႈၼွင်ႉၶႃႈၵေႃႈ လီလႆႈၾၢင်ႉၵၼ် ၼႆၶႃႈၼေႃႈ။ ၵႂႃႇတၢင်းလႂ်ၵေႃႈ လီလႆႈၾၢင်ႉၵၼ် ၼႆၶႃႈၼေႃႈ။ ပေႃးဢမ်ႇမီးလွင်ႈလမ်ႇလွင်ႈတႄႉတႄႉၼႆ ၼႂ်းၵႄႈၵူၼ်းၼမ်ၼႆႉ ယႃႇပေၵႂႃႇ ၼႆၶႃႈၼေႃႈ။ ပေႃးဝႃႈ လူဝ်ႇလႆႈၵႂႃႇ မီးလွင်ႈတၢင်းလူဝ်ႇလႆႈၵႂႃႇၼႆၵေႃႈ ၶႅၼ်းတေႃႈ ပီႈၼွင်ႉၶႃႈ လီလႆႈၾၢင်ႉၵၼ် ၼႆၶႃႈၼေႃႈ။ ပေႃးၵႂႃႇတၢင်းလႂ်သေဢမ်ႇဝႃႈၵေႃႈ လီလႆႈသႂ်ႇပၼ် ၽႃႈပိၵ်ႉပၢၵ်ႇ ၼႆၶႃႈၼေႃႈ။ လီလႆႈၸႂ်ႉၽႃႈပိၵ်ႉပၢၵ်ႇ ၼႆၶႃႈၼေႃႈ ၸိူင်ႉၼႆၶႃႈၼေႃႈ။ ဢၼ်ၼၼ်ႉတႄႉၵေႃႈ မႃးပိုၼ်ၽၢဝ်ႇၶၢႆတႄႉၵေႃႈ ဢမ်ႇၸႂ်ႈၶႃႈၼေႃႈ။ မႃးၽၢၵ်ႇၾၢင်ႉထိုင်ပီႈၼွင်ႉၶႃႈ ၼႆၶႃႈၼေႃႈ။ ပေႃးဝႃႈၵႂႃႇတၢင်းၼွၵ်ႈၼႆၵေႃႈ လီလႆႈသႂ်ႇၽႃႈပိၵ်ႉပၢၵ်ႇၵၼ် ၼႆၶႃႈၼေႃႈ။ ၼိုင်ႈၵေႃႈ တေႁႄႉၵင်ႈ ၸိူဝ်ႉမႅင်း ၼႆၶႃႈၼေႃႈ။ ပေႃးသမ်ႉဝႃႈ မၼ်းႁႄႉၵင်ႈလႆႈတႄႉတႄႉၵေႃႈ မၼ်းႁႄႉၵင်ႈလႆႈယူႇၼၼ်ႉၶႃႈၼေႃႈ တၼ်းတၼ်း ၼႆၶႃႈၼေႃႈ။ လီလႆႈသႂ်ႇၵၼ် ၼႆၶႃႈၼေႃႈ။ ဢၼ်ၼႆႉတႄႉၵေႃႈ ပဵၼ်ၽၢႆႇပၢႆးယူႇလီၶဝ် ၼႄႉၼမ်းမႃး ၼႆၶႃႈၼေႃႈ။ ႁႂ်ႈဢွၼ်ၵၼ်သႂ်ႇၵၼ် ၼႆၶႃႈၼေႃႈ။ တေႃႈလဵဝ်ၵေႃႈ ၼႂ်းမိူင်းၸိုင်ႈထႆးၵေႃႈ ၽၢႆႇပၢႆးယူႇလီၶဝ် ပိုၼ်ၽၢဝ်ႇဢွၵ်ႇမႃး ႁႂ်ႈၾၢင်ႉပၢႆးယူႇလီၵၼ် ၼႆၶႃႈၼေႃႈ။ ႁႂ်ႈၾၢင်ႉ ၵူဝ်လႆႈၸပ်းမႅၼ်ႈ ၸိူဝ်ႉမႅင်းယေႃးၵႃႇ ဢမ်ႇၼၼ်ၵေႃႈ ႁွင်ႉဝႃႈ ဝႆးရတ်ႉၶူဝ်ႇရူဝ်ႇၼႃႇ ၼႆၶႃႈၼေႃႈ။ ၸိူဝ်ႉမႅင်းၼႆႉ ပေႃးဝႃႈမၼ်းၶဝ်ႈၵႂႃႇၼႂ်းတူဝ်ၵူၼ်းႁဝ်းယဝ်ႉၼႆၵေႃႈ မၼ်းတေၵႂႃႇႁဵတ်းႁႂ်ႈၵူၼ်းႁဝ်းၼႆႉ ဢမ်ႇယူႇလီၵိၼ်ဝၢၼ် ယဝ်ႉၵေႃႈ တေပဵၼ်ဝတ်း ၼႆၶႃႈၼေႃႈ။ ယဝ်ႉၵေႃႈ တေပဵၼ်ပွတ်ႇ ၼႆၶႃႈၼေႃႈ။ ပွတ်ႇၵႆႇ ပွတ်ႇမႅင်း ယဝ်ႉၵေႃႈ တေဢႆ ၼႆၶႃႈၼေႃႈ။ တေမီးၶီႈမုၵ်ႈလႆ ယဝ်ႉၵေႃႈ တေပဵၼ်ၶီႈၸၢမ် ၸႃႉၵႃႇၸိူဝ်းၼႆႉ ၼႆၶႃႈၼေႃႈ။ ယဝ်ႉၵေႃႈ တေပဵၼ်ဢူၵ်းၵပ်ႉ တေထူၺ်ႈၸႂ်ယၢပ်ႇ ၸႃႉၵႃႇၸိူဝ်းၼႆႉ ၼႆၼၼ်ႉၵေႃႈ တေပဵၼ်လွင်ႈတၢင်းပဵၼ်ယေႃးၵႃႇမၼ်း ၼႆၶႃႈၼေႃႈ။ သင်ၸိူဝ်ႉဝႃႈ ပေႃးဝႃႈႁဝ်းၶႃႈမီးယေႃးၵႃႇပဵၼ်မႃးၸိူင်ႉၼၼ်ၼႆ ႁဝ်းၶႃႈတေလႆႈၵႂႃႇထူပ်းမေႃယႃ ၼႆၶႃႈၼေႃႈ။ တေႃႈလဵဝ်ၵေႃႈ ၼႂ်းၶၢဝ်ႇၽၢႆႇထႆးၵေႃႈ ဢွၵ်ႇမႃး မီးၵူၼ်းၸပ်းတၢင်းပဵၼ်ၵၼ် ၼႆၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်ၼႆ ပီႈၼွင်ႉၶႃႈၵေႃႈ လီလႆႈၾၢင်ႉၵၼ် ၼႆၶႃႈၼေႃႈ။ ၼင်ႇႁိုဝ်တေဢမ်ႇၸပ်းတၢင်းပဵၼ်ၼၼ်ႉ လီလႆႈၾၢင်ႉၵၼ် ၼႆၶႃႈ။ ယဝ်ႉၵေႃႈ ၽွင်းယၢမ်းတေႃႈလဵဝ်ၵေႃႈ ပီႈၼွင်ႉၶႃႈ လၢႆလၢႆတီႈလၢႆလၢႆတၢင်းၼႆ ၽွင်းယၢမ်းတေႃႈလဵဝ်ၵေႃႈ တေႁဵတ်းပွႆးသင်ႇလွင်းၵၼ် ၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶႂ်ႈၽၢၵ်ႇၾၢင်ႉထိုင်ပီႈၼွင်ႉၶႃႈ ၼႆၶႃႈၼေႃႈ။ သင်ပဵၼ်လႆႈတႄႉၵေႃႈ ၼႂ်းပီၼႆႉၼႆႉ မၼ်းတေဢမ်ႇမိူၼ်ၵူႈပီ ၼႆၶႃႈၼေႃႈ။ ပေႃးပဵၼ်လႆႈတႄႉၵေႃႈ ဢမ်ႇလီႁဵတ်း ၼႆၶႃႈၼေႃႈ ပီၼႆႉၶႃႈၼေႃႈ။ ၵွပ်ႈပိူဝ်ႈဝႃႈ ပေႃးၶႂ်ႈႁဵတ်းပွႆးသင်ႇလွင်းၵေႃႈ ၵူၼ်းၵေႃႈတေၼမ်ၶႃႈၼေႃႈ။ ၵူၼ်းၵေႃႈတေၼမ် ယဝ်ႉၵေႃႈ ၵမ်းၼၼ်ႉၵေႃႈ တေႃႈလဵဝ်ၵေႃႈ ၼႂ်းမိူင်းၸိုင်ႈထႆးၵေႃႈ မွၵ်ႇၵွၼ်း ၼႆၶႃႈၼေႃႈ PM 2.5 ၼႆၵေႃႈ တိုၵ်ႉမီးၼႆၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ႁဝ်းၶႃႈသမ်ႉတေလႆႈၵႂႃႇယူႇၼႂ်းၵႄႈၵၢင်လူမ်းၶႃႈၼႃႇၼေႃႈ။ လူမ်းမၼ်းၽတ်ႉ ၸင်ႇမၼ်းမီးၽူၼ်မုၵ်ႉမႃးၸွမ်းၼႆၶႃႈၼေႃႈ။ ၽူၼ်မုၵ်ႉဢၼ်ၼႆႉ ႁဝ်းၶႃႈဢမ်ႇႁၼ်ၼႆၶႃႈၼေႃႈ။ ၵွပ်ႈပိူဝ်ႈမၼ်းလဵၵ်ႉႁႅင်းၼႃႇၼႆၶႃႈၼေႃႈ။ ႁဝ်းၶႃႈဢမ်ႇႁၼ်ၼႆၶႃႈ။ ယဝ်ႉၵေႃႈ ထႅင်ႈလွင်ႈတၢင်းၼိုင်ႈၵေႃႈ ၵဵဝ်ႇၵပ်းၸိူဝ်ႉမႅင်းဝႆႇရတ်ႉၶူဝ်ႇရူဝ်ႇၼႃႇၼႆၶႃႈၼေႃႈ။ ၽႄႈၸွတ်ႇၼႂ်းတႃႇလၢႆတီႈလၢႆမိူင်းၼႆၶႃႈၼေႃႈ။ ဢၼ်ၼၼ်ႉတႄႉၵေႃႈ ၶႃႈမႃးသီႇမႃးၼႄၵၼ် ယဝ်ႉၵေႃႈ ၶႃႈၵႂႃႇၼႄပိူၼ်ႈ ပဵၼ်ၼႆတႄႉၵေႃႈ ဢမ်ႇၸႂ်ႈၶႃႈၼေႃႈ။ ၵွပ်ႈပိူဝ်ႈႁဝ်းၶႃႈဢမ်ႇႁူႉဝႆႉၶႃႈၼႃႇၼေႃႈ ဝႃႈၽႂ်ပဵၼ်ဢမ်ႇပဵၼ်ၼႆၶႃႈၼေႃႈ။ ႁဝ်းၶႃႈလီလႆႈၾၢင်ႉ လီလႆႈႁႄႉၵင်ႈဝႆႉဢွၼ်တၢင်းၼႆၶႃႈၼေႃႈ။ သင်ၸိူဝ်ႉဝႃႈ ၶႂ်ႈဢဝ်လုၵ်ႈလၢင်းႁဝ်းၶႃႈႁဵတ်းပဵၼ်ၸဝ်ႈသၢင်ႇၼႆၵေႃႈ ႁဝ်းၶႃႈၶၢမ်ႇမဵတ်ႉၵေႃႈလႆႈယူႇၶႃႈၼႃႇၼေႃႈ။ ဢၼ်ၼၼ်ႉတႄႉၵေႃႈ ဢွၵ်ႇမႃးသီႇၼႄၵၼ်ၵေႃႈဢမ်ႇၸႂ်ႈ ဢွၵ်ႇမႃးၾၢင်ႉတိူၼ်ၵၼ်ၼႆၶႃႈၼေႃႈ။ ၾၢင်ႉတိူၼ်ၵၼ်ၼင်ႇႁိုဝ် တေဢမ်ႇပဵၼ်ၼႆၶႃႈၼေႃႈ။ မိူဝ်ႈမၼ်းပဵၼ်ၼႆလီၶႃႈ ႁဝ်းၶႃႈလီလႆႈၾၢင်ႉဝႆႉၼႆၶႃႈ။ သင်ၸိူဝ်ႉမၼ်းပဵၼ်ၵႂႃႇၼႆၵေႃႈ မၼ်းလႆႈမီးတၢင်းယၢပ်ႇၽိုတ်ႇၼႆၶႃႈၼေႃႈ။ ပိူၼ်ႈၵေႃႈၵူဝ်ၸပ်းၶႃႈၼႃႇၼေႃႈ။ ပိူၼ်ႈၵေႃႈၵူဝ်ၸပ်း ယဝ်ႉၵေႃႈ ၵူၼ်းတီႈပဵၼ်တီႈၸပ်းယေႃးၵႃႇၼၼ်ႉၵေႃႈ လႆႈယူႇဝႆႉ ပေႃးဝႃႈပိူၼ်ႈႁူႉဝႃႈပဵၼ်ယဝ်ႉၼႆၵေႃႈ ပိူၼ်ႈတေဢဝ်တူဝ်ၶႃႈၼႆႉ ၵႂႃႇယူႇဝႆႉတီႈၼႂ်းႁွင်ႈ မိူၼ်ၸိူင်ႉပေႃးဝႃႈၵႂႃႇတီႈႁူင်းယႃၼႆၵေႃႈ ပိူၼ်ႈတေဢဝ်ဝႆႉၼႂ်းႁွင်ႈၼိုင်ႈၶႃႈၼေႃႈ။ ယဝ်ႉၵေႃႈတေတူတ်ႇတူၺ်းၼႆၶႃႈၼေႃႈ ဝႃႈမၼ်းပဵၼ်တႄႉႁႃႉ ဢမ်ႇပဵၼ်တႄႉၼႆၶႃႈၼေႃႈ။ ပေႃးဝႃႈမၼ်းပဵၼ်ယဝ်ႉၼႆၵေႃႈ ပိူၼ်ႈတေဢမ်ႇပၼ်ၽႂ်ၶဝ်ႈၵႂႃႇယူႇၸွမ်းၼႆၶႃႈၼေႃႈ။ ယဝ်ႉၵေႃႈ ၽၢႆႇတၢင်းႁူင်းယႃၶဝ်ၵေႃႈတေယႃၼႆၶႃႈၼေႃႈ။ ယႃႁၢၼ်ႉတေႃႇပေႃးႁၢႆၼႆၶႃႈၼေႃႈ။ ယဝ်ႉၵေႃႈ ပေႃးဝႃႈမၼ်းမီး မိူၼ်ၸိူင်ႉၼင်ႇဝႃႈ မၼ်းမီးဢႃႇၵၢၼ်ၶႃႈၼႃႇၼေႃႈ၊ မၼ်းမီးလွင်ႈတၢင်းဝႃႈတေပဵၼ်ၼႆၵေႃႈ ပိူၼ်ႈတေဢဝ်တူဝ်ၶႃႈၵႂႃႇယူႇဝႆႉၼႂ်းႁွင်ႈတႃႇ 14 ဝၼ်းၼႆၶႃႈၼေႃႈ။ 14 ဝၼ်းယဝ်ႉၵေႃႈ ပိူၼ်ႈတေတူတ်ႇတူၺ်းတီႈၵူမ်ႈပဵၼ်ၼႆၶႃႈၼေႃႈ။ ၵွပ်ႈပိူဝ်ႈဝႃႈမၼ်း ၸိူဝ်ႉမႅင်းဢၼ်ၼၼ်ႉၼႆႉ မၼ်းတိတ်းၸပ်းၵၼ်ငၢႆႈၼႆၶႃႈၼေႃႈ။ ယဝ်ႉၵေႃႈ ပေႃးဝႃႈ မိူၼ်ၸိူင်ႉဝႃႈ ပိူၼ်ႈၶီႈၸၢမ်ႁႃႉ ၼၼ်ႉၵေႃႈ ဢႆႁႃႉၼႆၵေႃႈ ႁဝ်းဢမ်ႇႁၼ်ၶႃႈလူးၼေႃႈ။ ဢၼ်ပဵၼ်ၼမ်ႉလၢႆးႁႃႉ ယၢင်ႇသိင်ႇတီႈမၼ်းလဵၵ်ႉၼႃႇၶႃႈၼႃႇ မၼ်းဢွၵ်ႇၵႂႃႇၸွမ်း မူႇတႅင်ဝႃႈ ၵေႃႉၼိုင်ႈပဵၼ်ၼႆ ပေႃးဝႃႈမၼ်းဢႆ ဢမ်ႇၼၼ်ၵေႃႈ ပေႃးဝႃႈမၼ်းၶီႈၸၢမ်ၼႆ ၼမ်ႉလၢႆးတေဢွၵ်ႇၵႂႃႇ။ ၵမ်းၼၼ်ႉ ပေႃးဝႃႈၵႂႃႇတိူဝ်ႉၺႃးႁဝ်းၼႆၵေႃႈ ပေႃးဝႃႈမၼ်းၶဝ်ႈၵႂႃႇတၢင်းတႃႁႃႉ တၢင်းၶူႈလင်ႁႃႉၼႆ ႁဝ်းသုတ်ႇၺႃးမႅၼ်ႈၸိူင်ႉၼႆၶႃႈၼႃႇၼေႃႈ။ ၵေႃႈပေႃးဝႃႈၸိူဝ်ႉမႅင်းၼၼ်ႉၶဝ်ႈၵႂႃႇၼႆၵေႃႈ မၼ်းတေၵႂႃႇႁဵတ်းႁၢႆႉပွတ်ႇႁဝ်းၶႃႈၼႆၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပီႈၼွင်ႉၶႃႈ လီလႆႈၾၢင်ႉၵၼ်ၼႆၼႃႇၼေႃႈ။ သင်ၸိူဝ်ႉဝႃႈ ဢမ်ႇၸၢင်ႈႁဵတ်းႁိုဝ် လူဝ်ႇလႆႈၵႂႃႇ လူဝ်ႇလႆႈႁဵတ်းၼႆၵေႃႈ လီလႆႈသႂ်ႇၽႃႈပိၵ်ႉပၢၵ်ႇၵၼ်ၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶႂ်ႈၽၢၵ်ႇၾၢင်ႉထိုင်ပီႈၼွင်ႉႁႅင်းၵၢၼ်ႁဝ်းၶႃႈ ပီႈၼွင်ႉတႆးႁဝ်းၶႃႈၼၼ်ႉၼေႃႈ။ ပီႈၼွင်ႉတႆးႁဝ်းၶႃႈ မၢင်ၸိူဝ်းမၢင်ၵေႃႉၵေႃႈ ၵႂႃႇၼႆၵေႃႈ ဢမ်ႇပႆႇႁူႉႁႃႉ ဢမ်ႇၼၼ်ၵေႃႈ ဢမ်ႇပေႃးဝႆႉၾၢင်ႉတႄႉတႄႉႁႃႉၼႆတႄႉၵေႃႈ ၶႃႈၵေႃႈဢမ်ႇႁူႉၸွမ်းၶဝ်ၼႆၶႃႈၼေႃႈ။ မၢင်ၸိူဝ်းၵေႃႈ ဢမ်ႇသႂ်ႇၽႃႈပိၵ်ႉပၢၵ်ႇၼႆၶႃႈၼေႃႈ။ ဢၼ်ၼႆႉတႄႉၵေႃႈ ၶႂ်ႈမႃးသီႇမႃးၼႄၵၼ်ၸႂ်ႈၶႃႈၼေႃႈ။ လီလႆႈသႂ်ႇၽႃႈပိၵ်ႉပၢၵ်ႇၵၼ်ၼႆၶႃႈၼေႃႈ။ ၵႂႃႇတီႈလႂ်သေဢမ်ႇဝႃႈၼႆၶႃႈၼေႃႈ။ ပေႃးဝႃႈႁဝ်းၶႃႈယူႇတီႈႁိူၼ်းတီႈႁွင်ႈႁဝ်းၶႃႈယူႇတႄႉၵေႃႈ ဢမ်ႇသႂ်ႇၵေႃႈဢမ်ႇပဵၼ်ၶႃႈ။ ပေႃးဝႃႈႁဝ်းၶႃႈလႆႈဢွၵ်ႇၵႂႃႇတၢင်းၼွၵ်ႈ ဢမ်ႇၼၼ်ၵေႃႈ ၶႃႈတေလႆႈၵႂႃႇတီႈၵူၼ်းၼမ်ၼမ်ၼႆ လီလႆႈသႂ်ႇၽႃႈပိၵ်ႉပၢၵ်ႇၵၼ်ၼႆၶႃႈၼေႃႈ။ မၢင်တီႈၼႆႉ ပိူၼ်ႈတေဝႆႉ ဢၼ်ပဵၼ်ၼမ်ႉယႃႈလၢင်ႉမိုဝ်းပႃးၼႆၶႃႈၼေႃႈ။ ပေႃးဝႃႈႁဝ်းၶႃႈၶဝ်ႈၵႂႃႇၼႆ ႁဝ်းၶႃႈတေလႆႈသႂ်ႇၼမ်ႉယႃႈလၢင်ႉမိုဝ်းသေၼႆၶႃႈၼေႃႈ။ ပီႈၼွင်ႉၶႃႈၵေႃႈ တေႁၼ်ၵၼ်ယူႇၶႃႈၼေႃႈ တီႈၼႂ်းၽဵတ်ႉၼႆၶႃႈၼေႃႈ။ ၼႂ်းၽဵတ်ႉ ၼႂ်းလၢႆး ၼႂ်းၶျွင်ႈယူႇထုပ်ႉ ၼႆသေဢမ်ႇဝႃႈၶႃႈၼေႃႈ ပိူၼ်ႈၵေႃႈဢွၵ်ႇမႃးလၢတ်ႈမႃးၾၢင်ႉမႃးတိူၼ်ၵၼ်ၼႆၶႃႈၼေႃႈ။ လႆႈဝႃႈၵၢမ်ႇလီယူႇၶႃႈဢေႃႈ ပီႈၼွင်ႉႁႅင်းၵၢၼ်ႁဝ်းၶႃႈ တေႃႈလဵဝ် ၽႂ်ပႆႇပဵၼ်ၼႆၶႃႈၼေႃႈ။ ၵူၺ်းၵႃႈဝႃႈ ဢမ်ႇၶႂ်ႈၵၼ်ပဵၼ်ၼႆၶႃႈၼေႃႈ။ ၼင်ႇႁိုဝ်မၼ်းတေဢမ်ႇပဵၼ်ၼၼ်ႉၵေႃႈ ႁဝ်းၶႃႈတေလႆႈၾၢင်ႉ တေလႆႈလုမ်းလႃးတူဝ်ၵၼ် ႁင်းၽႂ်ႁင်းမၼ်းၼႆၶႃႈၼေႃႈ။ တွၼ်ႈတႃႇဝၼ်းမိူဝ်ႈၼႆႉၵေႃႈ လႆႈဢဝ်လွင်ႈတၢင်းပၢႆးယူႇလီသေလႄႈ မႃးၽၢၵ်ႇတွၼ်ႈပၼ်ၵၼ်ၼႆၶႃႈၼေႃႈ။ ၼႂ်းပီၼႆႉၼႆႉ သင်ၸိူဝ်ႉဝႃႈပဵၼ်လႆႈၼႆၵေႃႈ ပွႆးသင်ႇလွင်းၼႆႉ ဢမ်ႇလီလႆႈႁဵတ်းၼႆၶႃႈၼေႃႈ။ ၵွပ်ႈပိူဝ်ႈဝႃႈ ၸိူဝ်ႉမႅင်းၶူဝ်ႇရူဝ်ႇၼႃႇၼၼ်ႉ မၼ်းၽႄႈတိူၼ်းဝႆႉၼႂ်းၵူႈမိူင်းမိူင်းၼႆၶႃႈၼေႃႈ။ မိူင်းထႆးၵေႃႈပႃးၶႃႈၼႃႇ ဢမ်ႇၸႂ်ႈဝႃႈဢမ်ႇပႃးၶႃႈၼႃႇ။ ၵူၺ်းၵႃႈဝႃႈ ဢၼ်ၼႆႉဢွၵ်ႇမႃး လွၵ်ႇၵၼ်ႁႂ်ႈၵူဝ်တႄႉၵေႃႈ ဢမ်ႇၸႂ်ႈၶႃႈၼေႃႈ။ ႁႂ်ႈမေႃၾၢင်ႉသတိၵၼ်ၶႃႈ ႁႂ်ႈမေႃၾၢင်ႉသတိၵၼ်ၼႆၶႃႈၼေႃႈ။ ၽၢႆႇပၢႆးယူႇလီမိူင်းထႆးၶဝ်ၵေႃႈ ပရၵၢတ်ႇပိုၼ်ၶၢဝ်ႇဝႃႈ ႁႂ်ႈၾၢင်ႉသတိၵၼ်ၼႆၶႃႈၼေႃႈ။ ပေႃးဝႃႈတေၵႂႃႇမိူင်းဢၼ်တီႈမီးၸိူဝ်ႉမႅင်း ၸိူဝ်ႉလူၵ်ႈဢၼ်ၽႄႈၼမ် မႅင်းဝႆႇရတ်ႉၶူဝ်ႇရူဝ်ႇၼႃႇၼႆၶႃႈၼေႃႈ။ ပေႃးဝႃႈတေၵႂႃႇၼႆၵေႃႈ ပေႃးပဵၼ်လႆႈၵေႃႈ ယႃႇပေၵႂႃႇၼႆၶႃႈၼေႃႈ။ ၶဝ်ၾၢင်ႉမႃးၸိူင်ႉၼၼ်ၶႃႈၼေႃႈ။ ယဝ်ႉၵေႃႈ ပေႃးဢမ်ႇပဵၼ်လႆႈလႃးလႃးလူဝ်ႇၵႂႃႇၵေႃႈ တေလႆႈၸႅင်ႈၼႆၶႃႈၼေႃႈ။ တေလႆႈၸႅင်ႈတၢင်းၽၢႆႇၸဝ်ႈၼႃႈတီႈ ပုၼ်ႈဝိပုၼ်ႈၽွၼ်းၶဝ် မိူၼ်ၸိူင်ႉၽၢႆႇပၢႆးယူႇလီၼၼ်ႉၶႃႈၼေႃႈ။ တေပဵၼ်ၸိူင်ႉၼၼ်ၶႃႈၼႃႇ။ ၵူၺ်းၵႃႈဝႃႈ ပီႈၼွင်ႉႁႅင်းၵၢၼ်ႁဝ်းၶႃႈတႄႉၵေႃႈ မိူၼ်ၸိူင်ႉႁဝ်းၶႃႈတႄႉၵေႃႈ မႃးႁဵတ်းၵၢၼ်ၼႂ်းမိူင်းထႆးၶႃႈၼႃႇၼေႃႈ။ ဢမ်ႇလူဝ်ႇၵႂႃႇၼွၵ်ႈမိူင်းၶႃႈၼေႃႈ။ မႃးႁဵတ်းၵၢၼ်ၼႂ်းမိူင်းထႆး ၵူၺ်းၵႃႈဝႃႈ မႃးႁဵတ်းၵၢၼ်ၼႂ်းမိူင်းထႆးသေတႃႉၵေႃႈ မၼ်းၵေႃႈ တေလႆႈၾၢင်ႉဢဝ်ၼၼ်ႉၶႃႈၼႃႇၼေႃႈ။ ၼင်ႇႁိုဝ်ႁဝ်းၶႃႈတေဢမ်ႇပဵၼ်ၶႃႈၼႃႇၼေႃႈ။ ႁဝ်းၶႃႈၵေႃႈ တေလႆႈၾၢင်ႉလုမ်းလႃးၵၼ် ႁင်းၽႂ်ႁင်းမၼ်းၼႆၶႃႈၼေႃႈ။ သင်ၸိူဝ်ႉဝႃႈ ပီႈၼွင်ႉၶႃႈ ၸႃႉၸိူဝ်း တေလႆႈႁဵတ်းဢဝ် ပွႆးသင်ႇလွင်း ဢမ်ႇႁဵတ်းၵေႃႈ ဢမ်ႇၸၢင်ႈႁဵတ်းႁိုဝ် ဢဝ်လူင်းၸိုဝ်ႈ လူင်းသဵၼ်ႈမၢႆဝႆႉယဝ်ႉၼႆၵေႃႈ တေလႆႈသႂ်ႇၽႃႈပိၵ်ႉပၢၵ်ႇၵၼ်ၼႆၶႃႈၼေႃႈ။ ယဝ်ႉၵေႃႈ တေလႆႈၾၢင်ႉၵၼ်ၼႆၶႃႈ။ ပေႃးပဵၼ်လႆႈၵေႃႈ တေလႆႈ မိူၼ်ၸိူင်ႉၼင်ႇ ပီႈၼွင်ႉၶႃႈ ၸဝ်ႈၶွင်ၶႃႈၼႃႇၼေႃႈ။ တီႈႁဵတ်းပွႆးသၢင်ႇလွင်းၼႆႉၶႃႈၼေႃႈ ၸဝ်ႈၶွင်ၵေႃႈ လီလႆႈဝႆႉ မိူၼ်ၸိူင်ႉၼင်ႇဝႃႈ ၼမ်ႉယႃႈလၢင်ႉမိုဝ်းၶႃႈၼႃႇၼေႃႈ။ ပေႃးဝႃႈ ၽႂ်ၶဝ်ႈမႃးၼႂ်းပွႆးသၢင်ႇလွင်းၵေႃႈ ႁႂ်ႈလၢင်ႉမိုဝ်းသေၼႆၶႃႈၼေႃႈ ဢဝ်ၼမ်ႉယႃႈၼၼ်ႉလၢင်ႉမိုဝ်းသေ ဢမ်ႇၼၼ်ၵေႃႈ ၸွင်ႇသုမ်ႉပွႆးသၢင်ႇလွင်းၼႆၵေႃႈ သၢင်ႇလွင်း ပေႃးဝႃႈပိူၼ်ႈၶဝ်ႈမႃးလူႇမႃးတၢၼ်းၵေႃႈ လီလႆႈဝႆႉပၼ်ၼမ်ႉယႃႈလၢင်ႉမိုဝ်းၶႃႈၼႃႇၼေႃႈ။ ယဝ်ႉၵေႃႈ လီလႆႈၸႅၵ်ႇပၼ်ပႃးၽႃႈပိၵ်ႉပၢၵ်ႇၼႆၶႃႈၼေႃႈ ပေႃးဝႃႈပိူၼ်ႈလႆႈသႂ်ႇမႃးၼႆၶႃႈၼေႃႈ။ ဢၼ်ၼႆႉၵေႃႈ မၼ်းတေထုၵ်ႇမႅၼ်ႈၸွမ်းပၢႆးယူႇလီ တီႈၽၢႆႇပၢႆးယူႇလီမိူင်းထႆးၶဝ်ၽၢင်ႉပၼ်မႃးၼႆၶႃႈၼေႃႈ။ ဢၼ်ၼႆႉတႄႉၵေႃႈ ဢမ်ႇလၢတ်ႈၵေႃႈမီးၼေႃႈၶႃႈ တေႁၼ်ၵၼ်ယူႇၼႆၶႃႈၼေႃႈ ၼႂ်းၽဵတ်ႉၼႂ်းလၢႆးၶႃႈၼေႃႈ။ ပေႃးဝႃႈ ဝၢင်ႈတီႈတီႈၼႆႉ ပေႃးဝႃႈၶဝ်ႈၵႂႃႇၼႆ တေလႆႈလၢင်ႉမိုဝ်းသေၼႆၶႃႈၼေႃႈ။ လၢင်ႉမိုဝ်းယဝ်ႉၵေႃႈ ၼမ်ႉယႃႈလၢင်ႉမိုဝ်းၼႆၶႃႈၼႃႇ လၢင်ႉမိုဝ်းသေယဝ်ႉၵေႃႈ တေလႆႈသႂ်ႇၽႃႈပိၵ်ႉပၢၵ်ႇၼႆၶႃႈၼေႃႈ။ တေပဵၼ်ၸိူင်ႉၼၼ်ၶႃႈၼေႃႈ။ ဢၼ်ၼႆႉတႄႉၵေႃႈ ပီႈၼွင်ႉၶႃႈၵေႃႈ ဝူၼ်ႉတူၺ်းၵၼ် တင်းၽႂ်တင်းမၼ်းၼႆၶႃႈၼေႃႈ။ ဢွၵ်ႇမႃးသီႉမႃးၼႄးၵၼ်တႄႉၵေႃႈ ဢမ်ႇၸႂ်ႈၼႆၶႃႈၼေႃႈ။ မႃးၽၢၵ်ႇၽၢင်ႉတိူၼ်ၵၼ် ႁႂ်ႈမၼ်းပေႃးထုၵ်ႇမႅၼ်ႈၸွမ်းပၢႆးယူႇလီၼႆၶႃႈၼေႃႈ။ ၵွပ်ႈပိူဝ်ႈဝႃႈ ၼႂ်းပီၼႆႉၼႆႉ မၼ်းဢမ်ႇမိူၼ်ၵူႈပီၶႃႈၼႃႇၼေႃႈ။ ပီၼႆႉၼႆႉ ၸိူဝ်ႉလူၵ်ႈၸိူဝ်ႉမႅင်းဢၼ်ၼၼ်ႉ မၼ်းၽႄႈဝႆႉလၢႆလၢႆတီႈလၢႆလၢႆတၢင်းၼႆၶႃႈၼေႃႈ။ လီလႆႈၽၢင်ႉၵၼ်ၼႆၶႃႈ။ ဢေႃႈၶႃႈ တွၼ်ႈတႃႇဝၼ်းၼၼ်ႉ ၼႂ်းဝၼ်းမိူဝ်ႈၼႆႉၵေႃႈ ၶႃႈလႆႈဢဝ်လွင်ႈတၢင်းပၢႆးယူႇလီၼႆၶႃႈၼေႃႈ ယဝ်ႉၵေႃႈ လွင်ႈတေႃႇဝတ်းတေႃႇဝႆႉၼႆႉ မႃးၽၢၵ်ႇၽၢင်ႉထိုင်ပီႈၼွင်ႉၶႃႈ ႁႂ်ႈၽၢင်ႉၵၼ် ႁႂ်ႈၽၢင်ႉယူႇၽၢင်ႉၵိၼ်ၵၼ်ၼႆၶႃႈၼေႃႈ။ မၼ်ႈၸႂ်ႁိုဝ်ၶႃႈၼေႃႈ ပေႃးပိူဝ်ႈမၼ်းၽႄႈမႃးၵေႃႈ ႁဝ်းၶႃႈၵေႃႈ လႆႈၽၢင်ႉတူဝ်ၵၼ်ႁႄႉၵင်ႈၼႆၶႃႈၼႃႇၼေႃႈ။ ဢေႃႈၶႃႈ ယိၼ်းၸူမ်းပီႈၼွင်ႉၶႃႈ တီႈၶဝ်ႈမႃးပၼ်ႁႅင်းဝီႇတီႇဢူဝ်ႇၶႃႈ တီႈဝႆႉၶၢဝ်းယၢမ်းသေလႄႈ မႃးတိတ်းတၢမ်းတူၺ်းဝီႇတီႇဢူဝ်ႇၶႃႈၼႆၶႃႈၼေႃႈ။ ၽွင်းယၢမ်းတေႃႈလဵဝ်ၵေႃႈ တေၸမ်ၶၢဝ်းယၢမ်းတွပ်ႇလိၵ်ႈၼႆၶႃႈလႄႈ တီႈဢဝ်ၼႆႉၵႂႃႇၼႆၵေႃႈ တေဢမ်ႇပေႃးမီးၶၢဝ်းယၢမ်းမႃး ဢဝ်ဝီႇတီႇဢူဝ်ႇမႃးၽၢၵ်ႇတွၼ်ႈပီႈၼွင်ႉၶႃႈၼႆၶႃႈၼေႃႈ။ ၵူၺ်းၵႃႈဝႃႈ ဢမ်ႇပဵၼ်သင်ၼႆၶႃႈၼေႃႈ။ ပေႃးဝႃႈတၼ်းၼႆၵေႃႈ တေၶတ်းၸႂ်သေလႄႈ ႁႃတၢင်းႁူႉတၢင်းႁၼ်မႃးၽၢၵ်ႇတွၼ်ႈပၼ်ပီႈၼွင်ႉၶႃႈယူႇၼႆၶႃႈၼေႃႈ။ သင်ၸိူဝ်ႉဝႃႈ ႁၢႆၵႂႃႇႁိုင်ယဝ်ႉၼႆၵေႃႈ ပီႈၼွင်ႉၶႃႈ ၸႃႉၸိူဝ်းတိတ်းတၢမ်းတီႈၽဵတ်ႉၾဵတ်ႉပုၵ်ႉၶႃႈသေဢမ်ႇဝႃႈ တီႈၶျွင်ႈယူႇထုပ်ႉၶႃႈသေဢမ်ႇဝႃႈၼႆၵေႃႈ ယႃႇပေၽုင်ႉၵႂၢင်လႆႈၶႃႈၼေႃႈ။ ပႂ်ႉပၼ်ႁႅင်းၶႃႈလႆႈယူႇၼႆၶႃႈၼေႃႈ။ ပေႃးဝႃႈတွပ်ႇလိၵ်ႈယဝ်ႉၼႆၵေႃႈ တေၶိုၼ်းမႃးဢွၵ်ႇဝီႇတီႇဢူဝ်ႇ ဢဝ်လွင်ႈတၢင်းႁူႉတၢင်းႁၼ်မႃးၽၢၵ်ႇတွၼ်ႈပၼ်ၵၼ်ယူႇၼႆၶႃႈ။ ၽွင်းယၢမ်းတေႃႈလဵဝ်ၵေႃႈ တေၸမ်ၶၢဝ်းယၢမ်းတွပ်ႇလိၵ်ႈယဝ်ႉၼႆၶႃႈလႄႈ ၶႃႈတေၵိုတ်းလိုဝ်ႈဝႆႉဝီႇတီႇဢူဝ်ႇၵမ်းၼိုင်ႈၼႆၶႃႈၼေႃႈ။ ပေႃးဝႃႈၶႃႈတွပ်ႇလိၵ်ႈယဝ်ႉၼႆၵေႃႈ ၸင်ႇၵွႆႈမႃးဢွၵ်ႇလၢႆးၵၢၼ်ပၼ်ထႅင်ႈၼႆၶႃႈၼေႃႈ။ ၶႃႈၵေႃႈတေလႆႈတွပ်ႇလိၵ်ႈ ဝၼ်းထီႉ 14 15 လိူၼ်ၼႃႈၼႆႉၼႆၶႃႈၼေႃႈ။ လိူၼ်မီးၼႃး ဢမ်ႇၼၼ်ၵေႃႈဝႃႈ ၼႂ်းလိူၼ် 4 ၼႆႉၼႆၶႃႈ။ ပေႃးဝႃႈတွပ်ႇလိၵ်ႈယဝ်ႉၼႆၵေႃႈ တေၶတ်းၸႂ်ႁႃတၢင်းႁူႉတၢင်းႁၼ် ယဝ်ႉၵေႃႈတေမႃးၽၢၵ်ႇတွၼ်ႈပၼ်ပီႈၼွင်ႉၶႃႈ ၸႃႉၸိူဝ်းတိတ်းတၢမ်းဝႆႉ ၽဵတ်ႉၾဵတ်ႉပုၵ်ႉၶႃႈႁဝ်းၼႆၶႃႈၼေႃႈ။ ယဝ်ႉၵေႃႈ တီႈတၢင်းၶျွင်ႈယူႇထုပ်ႉၶႃႈႁဝ်းယူႇၼႆၶႃႈၼေႃႈ။ ဢေႃႈၶႃႈ တွၼ်ႈတႃႇဝၼ်းမိူဝ်ႈၼႆႉၵေႃႈ ယိၼ်းၸူမ်းၵူႈၵေႃႉၶႃႈၼေႃႈ တီႈပီႈၼွင်ႉၶႃႈ ဝႆႉၶၢဝ်းယၢမ်းသေလႄႈ မႃးတိတ်းတၢမ်းပၼ်ႁႅင်းတူၺ်းဝီႇတီႇဢူဝ်ႇၶႃႈႁဝ်း မႃးၵူတ်းထုၵ်ႇၸႂ်ၼႆၶႃႈၼေႃႈ။ ယဝ်ႉၵေႃႈ မႃးၵူတ်းသျႄး ယဝ်ႉၵေႃႈ မႃးတိတ်းတၢမ်းတီႈၶျွင်ႈယူႇထုပ်ႉၶႃႈႁဝ်းၼႆၶႃႈၼေႃႈ။ တွၼ်ႈတႃႇဝၼ်းမိူဝ်ႈၼႆႉၵေႃႈ ယိၼ်းၸူမ်းၵူႈၵေႃႉၶႃႈၼေႃႈ။ ၽၢင်ႉယူႇၽၢင်ႉၵိၼ် ၽၢင်ႉပၢႆးယူႇလီၵၼ် တင်းၽႂ်တင်းမၼ်းၼႆၶႃႈၼေႃႈ။ ၸႃႉၸိူဝ်းပႆႇလႆႈၵႂႃႇတေႃႇဝတ်းၼႆၵေႃႈ ႁႂ်ႈႁိပ်ႈၵႂႃႇတေႃႇၵၼ်ဢိတ်းၼိုင်ႈၼႆၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းၵူႈၵေႃႉၶႃႈ။ တွၼ်ႈတႃႇဝၼ်းမိူဝ်ႈၼႆႉတႄႉၵေႃႈ ႁဝ်းၶႃႈ တေၵိုတ်းလိုဝ်ႈဝႆႉ လၢႆးၵၢၼ်တၢင်းႁူႉတၢင်းႁၼ်ႁဝ်းၶႃႈဝႆႉတီႈၼႆႈၵွၼ်ႇၼႆၶႃႈၼေႃႈ။ ႁဝ်းၶႃႈၸင်ႇၵွႆႈမႃးထူပ်းၸွမ်းၵၼ်ထႅင်ႈၶႃႈ။ မႂ်ႇသုင်ၶႃႈ။